မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၶႄႇပၼ်ၾၢင်ႉဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉ သင်ဝႃႈဢမ်ႇဢုပ်ႇဢူဝ်းၵၼ်လႆႈၼႆတႄႉၵေႃႈ ၸၢင်ႈတေတိူဝ်းႁၢဝ်ႈႁႅင်း ထိုင်ၶၼ်ႈတီႈၵုမ်းဢမ်ႇလႆႈၼႆဢေႃႈ။ သၢႆငၢႆငဝ်းလၢႆးပွတ်းဝၼ်းဢွၵ်ႇၵၢင်ၼႆႉ တိူဝ်းႁၢဝ်ႈႁႅင်းမႃး ဝၢႆးလင်သေ ၸွမ်ၸိုင်ႈ တေႃႇၼႄႇ ထရမ်ႉၶႃႈ လႆႈယိုၼ်ႈၶေႃႈၵႂၢမ်းၶၢတ်ႈ မိူဝ်ႈဝၼ်းသဝ် တီႈပူၼ်ႉမႃးၼၼ်ႉ ႁႂ်ႈဢီႇရၢၼ်ႇၼၼ်ႉ ပိုတ်ႇဝွင်ႇၵႅပ်ႈႁေႃႇမုတ်ႉၼႆၶႃႈဢေႃႈ။ ဝွင်ႇၵႅပ်ႈႁေႃႇမုတ်ႉၼၼ်ႉ တေလႆႈဝႃႈပဵၼ်ပိုၼ်ႉတီႈလမ်ႇလွင်ႈ တီႈဢၼ်တေႃႉသူင်ႇၼမ်ႉမၼ်းလိပ်း ၼိုင်ႈၼႂ်းႁႃႈ ၶွင်လူၵ်ႈလုမ်ႈၾႃႉ။ သင်ၸိူဝ်ႉၼင်ႇဝႃႈ ဢီႇရၢၼ်ႇဢမ်ႇႁဵတ်းၸွမ်း ပေႃးဝႃႈၼႆၸိုင် ၸွမ်ၸိုင်ႈထရမ်ႉ လွၵ်ႇငိုတ်ႈဝႃႈ တေဢဝ်ဢဵၼ်ႁႅင်းသိုၵ်းသေ မႃးၵႂၢတ်ႇလၢင်ႉ ႁဵတ်းႁၢႆႉပႅတ်ႈ ႁူင်းၾႆးၾႃႉလႄႈ ၶူင်းသၢင်ႈပိုၼ်ႉထၢၼ် ၾၢႆႇႁႅင်းထၢတ်ႈ ဢၼ်လမ်ႇလွင်ႈၶွင်ဢီႇရၢၼ်ႇ ႁႂ်ႈလူႉၵွႆၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈၶၢၼ်ပၢၵ်ႇ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈဢွၵ်ႇမႃးလၢတ်ႈ မိူဝ်ႈဝၼ်းထီႉ 23 ၼၼ်ႉဝႃႈ ၶႄႇမီးလွင်ႈမႆႈဢူၵ်းမႆႈၸႂ် တေႃႇသၢႆငၢႆငဝ်းလၢႆး လွင်ႈၼႆႉတႄႉတႄႉဝႃႈဝႃႈၼႆဢေႃႈ။ ပၼ်ႁႃပတိၶၢတ်ႈ ဢၼ်ၵိူတ်ႇၶိုၼ်ႈၼၼ်ႉၼႆႉ မၼ်းဢမ်ႇၸႂ်ႈလႄႈဝႃႈ တုမ်ႉတိူဝ်ႉတေႃႇလွင်ႈမၼ်ႈၵိုမ်း ၾၢႆႇႁႅင်းထၢတ်ႈ ၶွင်လူၵ်ႈလုမ်ႈၾႃႉ ၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းမီးၽွၼ်းတုမ်ႉယွၼ်ႈ တေႃႇၵၢၼ်သူင်ႇၼမ်ႉမၼ်းၶဝ်ႈ တီႈၼႂ်းမိူင်းၶႄႇပႃးၼႆဢေႃႈ။ လၢတ်ႈပႃးထႅင်ႈဝႃႈ လွင်ႈဢဝ်ဢဵၼ်ႁႅင်းသိုၵ်းသေ မႃးၵႄႈလိတ်ႈလွင်ႈၶွင်ႉၶမ်ၼႆႉတႄႉၵေႃႈ မၼ်းယိင်ႈၶႅၼ်းတေတိူဝ်းႁဵတ်းႁႂ်ႈမီးလွင်ႈႁၢဝ်ႈၵျၢမ်းမႃး။ သင်ၸိူဝ်ႉၼင်ႇဝႃႈ ပၢင်တိုၵ်းၼႆႉ တိူဝ်းၶႂၢၵ်ႈမႃး ႁၢဝ်ႈႁႅင်းမႃးတိၵ်းတိၵ်း ပေႃးဝႃႈၼႆတႄႉၵေႃႈၼႆ မၼ်းတေၸၢင်ႈထိုင်ၶၼ်ႈတီႈဝႃႈ ၵုမ်းဢမ်ႇလႆႈ ဢၼ်ဝႃႈၼၼ်ႉယဝ်ႉၼႆဢေႃႈ။ ပဵၼ်သမ်ႉဝႃႈ ၶႄႇတေပဵၼ်ဢူၺ်းလီ တီႈဢၼ်လမ်ႇလွင်ႈတင်းဢီႇရၢၼ်ႇမႃးၼေႃႈ။ မိူဝ်ႈလဵဝ် ဢီႇရၢၼ်ႇၼႆႉၵေႃႈ တူၵ်းပဵၼ်ပဝ်ႉမၢႆ လွင်ႈပိုတ်ႇတိုၵ်း ဢမေႇရိၵၢၼ်ႇလႄႈတင်းဢိတ်ႇသရေး တင်ႈတႄႇမိူဝ်ႈပၢႆလိူၼ်ထူၼ်ႈ 2 တီႈပူၼ်ႉမႃးၼၼ်ႉယဝ်ႉၼႆၶႃႈ။ ၵူၺ်းၵႃႈဝႃႈ ၶႄႇတႄႉၵေႃႈ ၼႄၾၢင်ႁၢင်ႈတႅတ်ႇတႅတ်ႇလႅင်းလႅင်းဝႃႈ ၶႄႇဢမ်ႇႁၼ်လီၸွမ်း လွင်ႈတီႈဢၼ်ဢီႇရၢၼ်ႇတွပ်ႇတႅၼ်းၶိုၼ်း လူၺ်ႈပိုတ်ႇတိုၵ်းၵႂႃႇလၢႆလၢႆမိူင်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈဢႃႇရပ်ႉၼၼ်ႉၼႃႇၼေႃႈ ဢၼ်ပဵၼ်တီႈတင်ႈတပ်ႉပၢင်သဝ်း ၶွင်ဢမေႇရိၵၢၼ်ႇၼၼ်ႉ ပေႃးယဝ်ႉၵေႃႈ ႁဵၵ်ႈႁွင်ႉႁႂ်ႈၵိုတ်းလွင်ႈႁဵတ်းတၢင်းသၢင်ႈဢၼ်ၼႆႉ ဝႃႈႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇ ဝၢင်ႇယီႇၶႃႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇၼႆႉၵေႃႈ လၢတ်ႈဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇပွၵ်ႈၵမ်းၼႆႉၼႆႉ မၼ်းဢမ်ႇၵိုင်ႇလီပဵၼ် တင်ႈတႄႇမိူဝ်ႈဢွၼ်တၢင်းယဝ်ႉ မၼ်းတိုၼ်းဝႃႈဢမ်ႇၵိုင်ႇလီပဵၼ်ယဝ်ႉၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ယွၼ်းႁႂ်ႈၵူႈပႃႈၵူႈၾၢႆႇၼႆႉ ၵိုတ်းလွင်ႈပိုတ်ႇတိုၵ်းၵၼ် ယဝ်ႉၵေႃႈ ႁႃလၢႆးတၢင်းဢုပ်ႇဢူဝ်းၵၼ်ၵႂႃႇ ပိူဝ်ႈတႃႇႁႄႉၵင်ႈၼင်ႇႁိုဝ် ပၢင်တိုၵ်းလူင်တေဢမ်ႇတိူဝ်းႁၢဝ်ႈၵျၢမ်းလႄႈ တိူဝ်းၶႂၢၵ်ႈၵႂႃႇ ၵႂၢင်ႈၵႂၢင်ႈၶႂၢင်ၶႂၢင်ထႅင်ႈ လိူဝ်သေၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ China Daily ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်တီႈမိူင်းၶႄႇၼႆဢေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဢွၵ်ႇပႅပ်ႇႁဵတ်းဢွၵ်ႇႁိူဝ်းမိၼ် J-20 ၼႆႉ ႁၢႆတူဝ်ၵႂႃႇ ၼင်ႇလၢၵ်ႇလၢၵ်ႇလၢႆးလၢႆးၼႆဢေႃႈ။ မိူဝ်ႈဝၼ်းထီႉ 23 ၼႆႉ ႁွင်ႈၵၢၼ်ၶၢဝ်ႇႁွင်ႇၵွင်ႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ယၢင်ဝူၺ်ႇ ပဵၼ်ၵူၼ်းဢွၵ်ႇပႅပ်ႇတီႇၸၢႆးႁိူဝ်းမိၼ်ၶွင်ၶႄႇ J-20 ၼႆႉၶႃႈၼႃႇ ဢမ်ႇလႆႈဢွၵ်ႇသိုဝ်ႇၶၢဝ်းတၢင်းႁိုင်မွၵ်ႈ 1 ပီ ၸိူင်ႉၼႆယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ မီးၶၢဝ်ႇလိုဝ်းဢွၵ်ႇမႃးတင်းၼမ်တင်းလၢႆၶႃႈၼေႃႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼႆ ၶဝ်လႆႈႁၢႆၵႂႃႇတီႈလႂ်တၢင်းလႂ် ဝႃႈသင်ဝႃႈၸိူင်ႉၼႆၼႆၶႃႈ။ ယၢင် မိူဝ်ႈလဵဝ်ၼႆႉၵေႃႈ ဢႃႇယုဢသၢၵ်ႈမီး 62 ပီၼႆၶႃႈ။ ယိပ်းပေႃးယဝ်ႉၵေႃႈ ၶဝ်ၼႆႉပဵၼ်ၵူၼ်းတီႈလူင်ႉလႅၼ်ႇ မီးၼမ်ႉၵတ်ႉတၢင်းၶႅၼ်ႇ ၾၢႆႇထႅၵ်ႉၼူဝ်ႇလူဝ်ႇၵျီႇၶွင်ၶႄႇ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ တီႈၼႂ်းဝႅပ်ႉသၢႆႉ မၼ်းတေမီးဝႅပ်ႉသၢႆႉၶွင်လူင်ပွင်ၸိုင်ႈၶႃႈၼေႃႈ ဝႃႈၵူၼ်းၵေႃႉၼႆႉ ႁဵတ်းၼႃႈတီႈပုၼ်ႈၽွၼ်းဢီႈသင် ၶူင်သၢင်ႈဢီႈသင်ၽွင်ႈ ဝႃႈသင်ဝႃႈၸိူင်ႉၼႆၼႆၶႃႈ။ လႆႈႁူႉဝႃႈ မိူဝ်ႈလဵဝ် ၸိုဝ်ႈၶဝ်ၵေႃႈ ႁၢႆလၢႆၵႂႃႇပႃးတီႈၼႂ်းဝႅပ်ႉသၢႆႉပႃးၼႆဢေႃႈ။ လႆႈႁူႉဝႃႈ ယၢင်ၼႆႉၶႃႈၼႃႇ ၶဝ်ႁဵတ်းၵၢၼ်ၸွမ်းၶူင်းၵၢၼ်ပူၵ်းပွင်ၾၢႆႇၵၢၼ်မိၼ်ၶႄႇၼႆႉ ၸဵမ်မိူဝ်ႈပီ 1985 ၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လႆႈဢွၵ်ႇပႅပ်ႇၶူင်သၢင်ႈႁဵတ်းဢွၵ်ႇႁိူဝ်းမိၼ်ၸိူင်ႉၼႆ တင်းၼမ်တင်းလၢႆၼႆယဝ်ႉၶႃႈ။ လွင်ႈတီႈဢၼ်ၸိုဝ်ႈၶဝ်ၺႃးပူတ်းဢွၵ်ႇၵႂႃႇသေ ပေႃးယဝ်ႉၵေႃႈ တူဝ်ၶဝ်ၵေႃႈ သမ်ႉဢမ်ႇႁၼ်ဢွၵ်ႇသိုဝ်ႇမႃးၶၢဝ်းတၢင်းႁိုင်လႂ်ၸိူင်ႉၼႆၼႆႉ လၢႆလၢႆၾၢႆႇၵေႃႈ ဢွၼ်ၵၼ်ပၵ်းတႃတူၺ်း ပေႃးယဝ်ႉၵေႃႈ ဢွၼ်ၵၼ်ဢုပ်ႇဢူဝ်းၵၼ်ဝႆႉယူႇတင်းၼမ်ၼႆဢေႃႈ။ ၾၢႆႇၼိုင်ႈ မိူဝ်ႈပူၼ်ႉမႃးၼႆႉ ႁဝ်းၶႃႈၵေႃႈတေႁၼ်ၼေႃႈ တၢင်းၾၢႆႇလူင်ပွင်ၸိုင်ႈၶႄႇၼႆႉၵေႃႈ ၶတ်းၸႂ်မိူၼ်ၸိူင်ႉၼင်ႇဝႃႈ ၵႂၢတ်ႇလၢင်ႉ ထတ်းၵူၼ်းတီႈဢၼ်ၵိၼ်ၸူးၵိၼ်လၢပ်ႈ ဝႃႈသင်ဝႃႈၸိူင်ႉၼႆၼႆဢေႃႈ။ လႆႈႁူႉဝႃႈ ၵူၼ်းယႂ်ႇၵူၼ်းလူင် ၵူၼ်းဢၼ်လမ်ႇလွင်ႈ မၢင်ၵေႃႉမၢင်ၵူၼ်းၼႆႉၵေႃႈ ထုၵ်ႇၺႃးတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ထတ်းၶႃႈၼေႃႈ လွင်ႈၵိၼ်ၸူးၵိၼ်လၢပ်ႈႁႃႉ လွင်ႈႁဵတ်းတၢင်းသၢင်ႈဢမ်ႇၸွမ်းပိူင်ႁႃႉ သင်ႁႃႉ မၢင်ၸိူဝ်းၼႆႉၵေႃႈ ထုၵ်ႇၺႃးပူတ်းဢွၵ်ႇတၼ်းႁဵင်းၵႂႃႇလႄႈ ႁဵတ်းၸိူင်ႉၼႆၵေႃႈမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉပဵၼ်လွင်ႈတူင်ႉၼိုင်ၶွင်တပ်ႉသိုၵ်းတႆး SSPP ၼႆၶႃႈဢေႃႈ။ ၸုမ်းၾၢႆႇပၢႆးယူႇလီ SSPP/SSA ၼႂ်းၸႄႈဝဵင်းမၢႆ 12 ၼမ်ႉၶမ်း လူင်းတူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇၵူၼ်းသိုၵ်း ၼႂ်းပိုၼ်ႉတီႈ။ မိူဝ်ႈဝၼ်းထီႉ 23 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸုမ်းမေႃယႃ ဢၼ်ယူႇၾၢႆႇတႂ်ႈၵုမ်းၵမ်ႁွင်ႈၵၢၼ်ၾၢႆႇပၢႆးယူႇလီ ၼႂ်းၸႄႈဝဵင်းမၢႆ 12 ၼမ်ႉၶမ်းၼၼ်ႉ လူင်းတူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇၵူၼ်းသိုၵ်း ၼႂ်းပိုၼ်ႉတီႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 ၼၼ်ႉၶႃႈ ႁွင်ႈၵၢၼ်ၾၢႆႇပၢႆးယူႇလီ ၼႂ်းၸႄႈဝဵင်းမၢႆ 12 ၼမ်ႉၶမ်း လႆႈၸတ်းၸုမ်းၾၢႆႇပၢႆးယူႇလီ ၸုမ်းမေႃယႃသေ လူင်းပိုၼ်ႉတီႈႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇၵူၼ်းသိုၵ်း တီႈဝၢၼ်ႈၵဝ်ႈၵူတ်ႉ ဝၢၼ်ႈၶႃလႅင် ဢိူင်ႇ 22 ဝၢၼ်ႈ ၸႄႈဝဵင်းမၢႆ 12 ၼမ်ႉၶမ်းလႄႈ တူၺ်းထိုင်ပၼ်ပႃး ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇၵူၼ်းသိုၵ်း ၸဵမ်ၸိူဝ်းၼႆႉ။ ဢၼ်လႆႈႁပ်ႉတူၺ်းထိုင်ယွတ်ႈယႃပၼ်ပွၵ်ႈၵမ်းၼႆႉတႄႉၵေႃႈ ၵမ်ႈၼမ်တေမီး တၢင်းပဵၼ်မွင်ၶေႃး တၢႆၽၢၵ်ႇ လိူတ်ႈၶိုၼ်ႈ ၸဵမ်ၸိူဝ်းၼႆႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပၢႆးယူႇလီၼႆႉ ပဵၼ်ဢၼ်လမ်ႇလွင်ႈတီႈသုတ်း တႃႇၵူၼ်းႁဝ်းၶႃႈလႄႈ ၼင်ႇႁိုဝ်ပေႃးတေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇၵူၼ်းသိုၵ်း ၼႂ်းၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ တိုၵ်ႉသိုပ်ႇၶတ်းၸႂ်ၽိုၵ်းၾွၼ်ႉ ၵိူတ်ႇဢွၵ်ႇပၼ်မေႃယႃ သႅၼ်းႁုၼ်ႈမႂ်ႇ ၵူႈပီပီ ၸဵမ်ၸိူဝ်းၼႆႉလႄႈ မိူၼ်ၼင်ႇဢွင်ႈတီႈဢၼ်ၵႆႁူင်းယႃၸိူဝ်းၼၼ်ႉၼႆၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ်ပႃး ႁူင်းယႃၸဵမ်ၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ SSPP Info တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းသၢမ်တွၼ်ႈ သၢမ်ႁူဝ် တွၼ်ႈတႃႇတွၼ်ႈၼႆႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆဢေႃႈ ၵေႃႈပၼ်တၢင်းထိုင်မႃးလႆႈၼႆၶႃႈ။ ၶေႃႈလႂ်တွၼ်ႈလႂ် သင်ဝႃႈပီႈၼွင်ႉၶႃႈ ထွမ်ႇၵႂႃႇယဝ်ႉ မၼ်းဢမ်ႇပေႃးတႅၵ်ႇလႅင်း ၶေႃႈၼႆႉၶႂ်ႈဝႃႈ ၸိူင်ႉႁိုဝ်ၸိူင်ႉႁႃၽွင်ႈၼႆလႄႈ ၸိူင်ႉၼႆၵေႃႈ ထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆဢေႃႈ။ မိူဝ်ႈလဵဝ်ၼႆႉ ၵုၼ်ႇၵႃႉတၢင်းၶၢႆၼႆႉတႄႉၵေႃႈ ၶိုၼ်ႈယူႇတိၵ်းတိၵ်းယဝ်ႉၼႆၶႃႈဢေႃႈ။ လႆႈႁူႉဝႃႈ ၶၼ်ၼမ်ႉမၼ်း မၢင်တီႈမၢင်တီႈၼႆႉ ပိူၼ်ႈၽၢဝ်ႇၶိုၼ်ႈၵႃႈၶၼ်မၼ်းထႅင်ႈယဝ်ႉ ၸိူင်ႉၼႆၶႃႈၼႃႇ ပီႈၼွင်ႉၶႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ၽုၵ်ႇၵိၼ်ၶဝ်ႈၽၵ်း ၽုၵ်ႇၵိၼ်ၽၵ်းႁင်းၵူၺ်းၼႆႉၵေႃႈ သွၼ်ဝႃႈ သၢၵ်ႈသႃႇၵႂႃႇ ႁဵတ်းၸိူင်ႉၼႆၼေႃႈ။ ၽၵ်းယိူဝ်ႈၼၢင်းၶဵဝ် ၽၵ်းပၵ်းၽၵ်းၼွႆႉ ၶၢဝ်းၼႆႉၼႆႉ ပဵၼ်ၶၢဝ်းၽၵ်းပၵ်းၽၵ်းၼွႆႉၶႃႈၼေႃႈ ၸွင်ႇမႅၼ်ႈၶႃႈ။ ၽၵ်းပၵ်းၽၵ်းၼွႆႉၵႅင်ၼႆႉ မၼ်းဝၢၼ်ၼႃႇၶႃႈၼႃႇ။ ပေႃးယဝ်ႉၵေႃႈ မီးၽွၼ်းလီတွၼ်ႈတႃႇပၢႆးယူႇလီႁဝ်းၶႃႈလႄႈ ၸိူင်ႉၼႆတင်းၼမ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။